မိူဝ်ႈဝၼ်းထီႉ 24 လိူၼ်ၸၼ်ႇၼဝႃႇရီႇ ၵၢင်ၼႂ် 8 မူင်းၶိုင်ႈ တေႃႇ 9 မူင်း ၽွင်းတၢင်ဢင်းၵိတ်ႉ ဢႅၼ်ႇတရူး ႁဵင်း လႄႈ Second Secretary Joe Fisher ၵႂႃႇႁူပ်ႉထူပ်း ႁူဝ်ပဝ်ႈငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ႁိုဝ် ပႃႇတီႇႁူဝ်သိူဝ် ၸဝ်ႈၶုၼ်ထုၼ်းဢူး တီႈႁိူၼ်းမၼ်းၸဝ်ႈ သဵၼ်ႈတၢင်းပီႇ 9 လၵ်း တႃႈၵုင်ႈ။ ၽူႈၶၢၼ်ပၢၵ်ႇပႃႇတီႇႁူဝ်သိူဝ် ၸၢႆးလဵၵ်ႉ လၢတ်ႈဝႃႈ ႁူဝ်ပဝ်ႈတွပ်ႇဝႃႈ ၸဵမ်မိူဝ်ႈၶဝ်တႄႇလူင်းလၢႆးမိုဝ်း တင်းယၢမ်းလႄႈ သမ်ႉတေႃႇထိုင်ၶဝ်ပေႃးဝႆႉပႅတ်ႈဝႆႉဝဵၼ်းဝႆႉ ၸဝ်ႈပၢင်ႇၾႃႉ ၶဝ်ဢိင်ၼိူဝ်ၶဝ်တူၺ်းလူင်းငဝ်းလၢႆးဢၼ်ၼႆႉႁေ ဢၼ်ၶဝ်ဝႆႉၸႂ်တေႃႇၸၢဝ်းၶိူဝ်းၼႆႉ ၼၼ်ႉၼေႃႈ ဢၼ်ၶဝ်ႁဵတ်းၵေႃႇသၢင်ႈလွင်ႈငမ်းယဵၼ်ၼႆႉ ၶဝ်တိုၼ်းမီးၸႂ်ၸႅၵ်ႇၽႄ ၵေႃႈလႆႈလၢႆးတၢင်းႁဵတ်းလႄႈတၢင်းလၢတ်ႈ ဢမ်ႇၵႂႃႇႁွႆႈလဵဝ်ၵၼ်ၼႆဝႃႈ။ သမ်ႉဢၼ်ၶဝ်ပိုတ်ႇၶေႃႈပွင်ႇၼိူဝ်ၶရိတ်ႉသတႃႇၼႆႉ တင်းၽၢႆႇႁဝ်းပိုတ်ႇႁႂ်ႈမၼ်းမိူၼ်ၵၼ်ၼႆဝႃႈ။ မိူၼ်ၸိူင်ႉ ၵူၼ်းၸဝ်ႈယွတ်ႈသိုၵ်း ဢၼ်ၸိုဝ်ႈဝႃႈ ၸဝ်ႈၶုၼ်ၸေႃႇၼၼ်ႉ တိုၵ်ႉမီးယူႇတီႈၼႂ်းၶွၵ်ႈတႃႇယႃႇဝတီႇ။ မၼ်းၵေႃႈ ၸွမ်းလူၺ်ႈတၢင်းယုမ်ႇယမ်မၼ်းႁေ လွင်ႈယုမ်ႇယမ်မၼ်းႁေ မၼ်းၸင်ႇတိုၵ်းတေႃး ႁႂ်ႈပေႃးလႆႈတီႇမူဝ်ႇၶရေႇသီႇ လွင်ႈထၢင်ႇႁၢင်ႈၵႂႃႇ။ မိူၼ်ၼႆဢႃႈ မဵဝ်းလႂ်သမ်ႉ ၸင်ႇဝႃႈပဵၼ် political prisoner ၼၼ်ႉဝႃႈၼၼ်ႉ မၼ်းႁူႉတီႈပွင်ႇမၼ်း ႁဝ်းပိူင်ႈၵၼ်ဝႆႉၼႆၵေႃႈ လူင်ပွင်ၸိုင်ႈ ၼေႇပျီႇတေႃႇႁၼ်လႄႈ တင်းႁဝ်းႁၼ်လႄႈ ပိူင်ႈၵၼ်ၼႆ။ ၶဝ်လႆႈယုမ်ႇလူင်ပွင်ၸိုင်ႈ 10% ဝႆႉၼႆဝႃႈၼၼ်ႉ။ ၸဝ်ႈၶုၼ်ထုၼ်းဢူးဝႃႈ ပေႃးတႅတ်ႈတူၺ်းလူင်ပွင်ၸိုင်ႈလႄႈ ၼၢင်းဢွင်ႇသၢၼ်းသူႉၸီႇၼႆ ယွၼ်ႉလွင်ႈႁဵတ်းလွင်ႈသၢင်ႈမၼ်းၼၢင်းလႄႈ ၸၢဝ်းၶိူဝ်းယုမ်ႇယမ်မၼ်းၼၢင်း လိူဝ်လူင်ပွင်ၸိုင်ႈ ဝႃႈၼႆ။ မၼ်းၸဝ်ႈလၢတ်ႈထႅင်ႈဝႃႈ လူင်ပွင်ၸိုင်ႈၼႆႉ ထုၵ်ႇလႆႈလႅၵ်ႈလၢႆႈတူၼ်ႈၸႂ် ဢၼ်ၸၢဝ်းၶိူဝ်းၶႂ်ႈလႆႈၼႆႉ ပဵၼ်ၾႅတ်ႇတရႄႇ လွင်ႈၽဵင်ႇပဵင်းလႄႈ လွင်ႈၸုၵ်းမၼ်ႈႁင်းၶေႃ။ ၵူၺ်းၵႃႈ ၶဝ်ၸဝ်ႈသမ်ႉ ၵႂႃႇၶဝ်ႈၸႂ်ၽိတ်းပိူင်ႈ ပဵၼ်လွင်ႈၽၢတ်ႇဢွၵ်ႇတိၵ်းတိၵ်း ၸိူင်ႉၼႆ ဢမ်ႇထုၵ်ႇလီပဵၼ်။ လွင်ႈထုၵ်ႇမေႃပေႃးၵႂၢမ်းၵၼ် ၼႂ်းၸိူဝ်ႉၸၢတ်ႈၼၼ်ႉၵေႃႈ လူင်ပွင်ၸိုင်ႈ တိုၼ်းဢမ်ႇမီးပၢႆးဝူၼ်ႉ ပိူဝ်ႈတႃႇဢုပ်ႇၸၢဝ်းၶိူဝ်း။ ၵမ်ႈၽွင်ႈသမ်ႉ ၵႂႃႇထူပ်းယူႇသေတႃႉ ထႅင်ႈၵမ်ႈၽွင်ႈသမ်ႉ ၶဝ်ပိုၼ်ႉပွႆႇပႅတ်ႈၵေႃႈမီး။ မၼ်းၸဝ်ႈၼႄဝႃႈ လူင်ပွင်ၸိုင်ႈ ဢမ်ႇမီးၸႂ်ၶႂ်ႈႁူပ်ႉဢုပ်ႇၵူႈၸၢဝ်းၶိူဝ်းတင်းသဵင်ႈ မိူဝ်ႈလဵဝ်ၵၼ်။ ပၢင်ၵုမ်လူင် မိူၼ်ၼင်ႇပၢင်လူင် ဢၼ်မီးလွင်ႈထၢင်ႇႁၢင်ႈၽဵင်ႇပဵင်း ၶဝ်ႈပႃးလႆႈတင်းမူတ်းၼၼ်ႉ ၶဝ်ယင်းပႆႇၼႄသႂ်ငၢႆႈဝႃႈ ၶႂ်ႈႁဵတ်း။ ပႃႇတီႇႁူဝ်သိူဝ် SNLD ယၢမ်းလဵဝ် ၶပ်ႉၶိုင်တႃႇတေတၢင်ႇမၢႆၾၢင်ပႃႇတီႇဢွၼ်တၢင်း ယွၼ်ႉၶၢဝ်းယၢမ်းဢေႇပူၼ်ႉတီႈ ဢမ်ႇတၼ်းလႆႈႁၢင်ႈႁႅၼ်းသင်လႄႈ တေဢမ်ႇၶဝ်ႈၶႄႉၵၢၼ်လိူၵ်ႈတင်ႈသွမ်ႈ ၼႂ်းဝၼ်းထီႉ 1 လိူၼ်ဢေႇပရႄႇၼႆႉ ပၵ်းၸႂ်ဢဵၼ်းဢၼ်တေၶဝ်ႈလိူၵ်ႈတင်ႈ 2015 ၵူၺ်း ဝႃႈၼႆ။